မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီးပေႃႈထဝ်ႈၵေႃႉၼိုင်ႈ ၵႂႃႇပၢင်မႃႇသႃႇပီႈၼၢင်းသေၵေႃႈ ပွၵ်ႈမႃး ၽိူဝ်ႇဝႃႈပွၵ်ႈမႃးထိုင်ႁိူၼ်းၼႆၵေႃႈ ႁိူၼ်းၼၼ်ႉထုၵ်ႇၺႃးၾႆးမႆႈၵႂႃႇၼင်ႇႁၢဝ်ႈႁႅင်း တေလႆႈဝႃႈလူႉသုမ်းတင်းၼမ် ပေႃးဝႃႈသွၼ်ႇပဵၼ်ငိုၼ်းတႄႉၵေႃႈ မွၵ်ႈ 5 လၢၼ်ႉဝၢတ်ႇၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၶိုၼ်းလိုင်း မွၵ်ႈ 10 မူင်းၼႆႉ ၽူႈမီးပုၼ်ႈၽွၼ်းႁူင်းပလိၵ်ႈဢူႇထႆး လႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈ ႁိူၼ်းလင်ၼိုင်ႈ တီႈမူႇထီႉ 4 ဢိူင်ႇၶၢၼ်းႁၢမ် ၸႄႈဝဵင်းဢူႇထႆး ၸႄႈတွၼ်ႈၽရႃႉၼၶွၼ်းသီႇဢယုတ်ႉထယႃး။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈၵပ်းသၢၼ်တင်းၾၢႆႇၶႄၾႆးၶဝ်ၶႃႈၼေႃႈ လႆႈဢဝ်တင်းၵႃးမွတ်ႇၶႄၾႆးၼႆႉ မွၵ်ႈ 20 လမ်းၶႃႈ ၶဝ်ႈၵႂႃႇၸွႆႈထႅမ် ႁဵတ်းၸိူင်ႉၼႆ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ ႁူပ်ႉထူပ်းႁၼ်ၾႆးၼႆႉ လုၵ်ႉမႆႈၼင်ႇႁႅင်း တီႈႁိူၼ်းမၢႆ 7/4 ၶႃႈ ပဵၼ်ႁိူၼ်းသွင်ၸၼ်ႉ ၸၼ်ႉတႂ်ႈတႄႉၵေႃႈပဵၼ်ပုၼ် ၸၼ်ႉၼိူဝ်တႄႉၵေႃႈပဵၼ်မႆႉ ပဵၼ်ႁိူၼ်းထႆးၸိူင်ႉၼႆၶႃႈၼႃႇ။ ၾႆးၼႆႉလုၵ်ႉမႆႈၼင်ႇဝႆးၽႆး ၸႂ်ႉၶိင်ႇၶၢဝ်းယၢမ်းမွၵ်ႈ 1 ၸူဝ်ႈမူင်းၸိူင်ႉၼႆသေ ၸင်ႇၵွႆႈၵုမ်းၵမ်ၾႆးလႆႈ။ ၵူၺ်းၵႃႈဝႃႈ ႁိူၼ်းလင်ၼၼ်ႉတႄႉၵေႃႈ ထုၵ်ႇၺႃးၾႆးမႆႈၵႂႃႇၼႆႉ လူႉသုမ်းတင်းလင် ယဝ်ႉၵေႃႈ ႁိူၼ်းႁိမ်းႁွမ်းၵေႃႈ လႆႈႁပ်ႉလွင်ႈၽွၼ်းတုမ်ႉယွၼ်ႈၽွင်ႈသွင်လင်။ လႆႈတွင်ႈလႆႈထၢမ် ၼၢႆးပလႃႇၶျုမ်း ဢႃႇယုလႆႈ 72 ပီ ပဵၼ်ၸဝ်ႈႁိူၼ်းၶႃႈၼေႃႈ ၵေႃႈလၢတ်ႈဝႃႈ ဝၢႆးလင်သေၵႂႃႇပၢင်မႃႇသႃႇပီႈၼၢင်းပွၵ်ႈမႃးယဝ်ႉ မိူဝ်ႈၽွင်းတီႈတိုၵ်ႉၼင်ႈၵိၼ်ၶဝ်ႈယူႇတီႈႁိူၼ်းထႅင်ႈလင်ၼိုင်ႈၼၼ်ႉ ယူႇယူႇၵေႃႈ မီးယၢတ်ႈပီႈၼွင်ႉၼႆႉ မႃးႁွင်ႉႁႂ်ႈႁိမ်ၼႅတ်ႈၵႂႃႇတူၺ်းႁိူၼ်း။ ၽိူဝ်ႇဝႃႈၵႂႃႇထိုင်ၼႆၵေႃႈ လႆႈႁၼ်ၾႆးၼႆႉလုၵ်ႉမႆႈၼႆ သမ်ႉပေႃးၶႂ်ႈဝႃႈမႆႈၵႂႃႇတင်းမူတ်းယဝ်ႉၼႆ ႁဵတ်းသင်ၵေႃႈဢမ်ႇတၼ်းဢေႃႈ တေၵႂႃႇၶႄၵႂႃႇႁူတ်းၼမ်ႉသင်ၵေႃႈဢမ်ႇတၼ်းယဝ်ႉၼႆၶႃႈၼေႃႈ။ ၵူၺ်းလႆႈၸုၵ်းႁေၵေႃႈ မုင်ႈတူၺ်းၾႆးမႆႈ ၶူဝ်းၶွင်ငိုၼ်းၶမ်းႁိူၼ်းယေးၶွင်တူဝ်ၸဝ်ႈၵဝ်ႇ တေႃႇၼႃႈတေႃႇတႃၼၼ်ႉယဝ်ႉ ၸိူင်ႉၼႆဢေႃႈ။ ႁိူၼ်းလင်ၼႆႉၼႆႉ မီးဢႃႇယု 40 ထိုင် 50 ပီယဝ်ႉၶႃႈ။ ၸၼ်ႉၼိူဝ်ၼႆႉပဵၼ်မႆႉၼၼ်ႉၼႃႇၼေႃႈ ၶဝ်တေႁဵတ်းဢသင်မိူၼ်ၸိူင်ႉၼင်ႇပဵၼ်ႁိူၼ်းထႆးၸိူင်ႉၼႆၶႃႈၼႃႇ ႁိူၼ်းမိူဝ်ႈၵူႈပွၵ်ႈၼၼ်ႉၼႃႇၼေႃႈ။ ႁေၵေႃႈ ဢဝ်ဝႆႉၵဵပ်းၽႃႈႁူမ်ႇၶူဝ်းၼွၼ်းဝႃႈ သိူဝ်ႈၽႃႈသိူဝ်ႈၶူဝ်း ယဝ်ႉၵေႃႈႁွင်ႈၽြႃးၼႆဢေႃႈ ၸၼ်ႉၼိူဝ်ၼႆႉၶႃႈၼႃႇ။ ၵူႈၸိူဝ်ႉၵူႈလွင်ႈၼႆႉၵေႃႈ ထုၵ်ႇၺႃးၾႆးမႆႈလုၵ်ႉၵွႆၵႂႃႇၼႆႉ ၶႂ်ႈဝႃႈတင်းမူတ်း ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းတႄႉၵေႃႈ တေတူၵ်းယူႇမွၵ်ႈ 5 လၢၼ်ႉဝၢတ်ႇၸိူဝ်းၼႆႉၶႃႈ။ လွင်ႈတၢင်းဢၼ်ပဵၼ်ၵႂႃႇၼႆႉတႄႉၵေႃႈ ယုမ်ႇဝႃႈပဵၼ်ယွၼ်ႉၾႆးၾႃႉၶျွတ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈထၢႆႇၶႅပ်းႁၢင်ႈဝႃႈသင်ဝႃႈ ႁဵတ်းၸိူင်ႉၼႆဝႆႉ ပဵၼ်သၢၵ်ႈသေႇလၵ်းထၢၼ်မၼ်းသေ ပိူဝ်ႈတႃႇၵူတ်ႇထတ်းလွင်ႈတၢင်းႁူဝ်ယွႆႈပိူင်ပဵၼ်မၼ်းၵႂႃႇထႅင်ႈၵမ်းၼိုင်ႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈပဵၼ်ၸႂ်ဢမ်ႇလီၶႃႈၼေႃႈ သင်ၶရႃႇမိူင်းၵူၼ်းၼႆၶႃႈၼႃႇ လွင်ႈတုမ်ႉတိူဝ်ႉၸႂ် ဢၼ်ဝႃႈတႄႉ ဢမ်ႇလူဝ်ႇဝႃႈႁိုဝ်ယဝ်ႉၼႆၶႃႈၼေႃႈ။ ၵႂႃႇပၢင်မႃႇသႃႇပီႈၼၢင်းၼႆၼေႃႈ ၵေႃႈပဵၼ်ဢၼ်တိူဝ်ႉၸႂ်မွင်ၸႂ်ယူႇယဝ်ႉ ဢမ်ႇၸႂ်ႈဢႃႈ။ ပွၵ်ႈမႃးႁိူၼ်းၼႆ ႁိူၼ်းၵေႃႈသမ်ႉပဵၼ်ၸိူင်ႉၼႆထႅင်ႈႁဵတ်းၼႆၼႃႇ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငဝ်းထႅင်ႈတွၼ်ႈၼိုင်ႈၶႃႈ။ ၼၢင်းၵေႃႉၼႆႉၶႃႈ ထုၵ်ႇၺႃးမေႃလူမေႃတူၺ်းၼႆႉၶႃႈၼႃႇ လႅၼ်ႁႂ်ႈႁဵတ်းမဵဝ်းၼၼ်ႉမဵဝ်းၼႆႉ ၼႆသေၵေႃႈ သဵင်ႈငိုၼ်းၵႂႃႇၼႆႉ မွၵ်ႈ 40 လၢၼ်ႉၸိူဝ်းၼႆႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈသုၼ်ၵပ်းသၢၼ်ၽဵၵ်ႇသၢႆမႆတွင်းရွတ်ႉ သဵၼ်ႈတၢင်းဝတ်ႉၵေႃႇ ၶဵတ်ႇသၢႆမႆ မိူင်းၵွၵ်ႇ ၵုင်းထဵပ်ႈၼၼ်ႉ ၵေႃႈမီးၼၢင်းယိင်းသၢဝ် လုၵ်ႈၶိုင်ႈထႆးၶႃႈၼေႃႈ လုၵ်ႈၶိုင်ႈထႆး ႁွင်ႇၵူင်းၼႆႉၶႃႈ ၵေႃႈၶဝ်လႆႈၵႂႃႇတီႈသုၼ်ၼၼ်ႉႁေၵေႃႈ ပိူဝ်ႈတႃႇၵႂႃႇယွၼ်းတၢင်းၸွႆႈထႅမ် ဝၢႆးလင်သေ ထုၵ်ႇၺႃးမေႃလူမေႃတူၺ်း ၸိုဝ်ႈသဵင်ယႂ်ႇၶႃႈ လႅၼ်ႁႂ်ႈမၼ်းၼၢင်းႁဵတ်းမဵဝ်းမဵဝ်းၼႆႉ သုမ်းငိုၼ်းၵႂႃႇၼႆႉ ႁူမ်ႁူမ်ယဝ်ႉၵေႃႈ မွၵ်ႈ 4 လၢၼ်ႉဝၢတ်ႇၼေႃႈ။ ႁဵတ်းၸိူင်ႉၼႆမႃး ၶၢဝ်းတၢင်းၵေႃႈ လၢႆပီႁႄႉၼႆႉၼေႃႈ။ မၼ်းၼၢင်းၼႆႉ လၢတ်ႈၼႄဝႃႈ ႁဵတ်းၵၢၼ်ၼႂ်းၶွမ်ႇပၼီႇ ယူႇတီႈႁွင်ႇၵူင်ႇ ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ မီးလွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈၼႃႈႁေႃတေႃႇႁိူၼ်းၼၼ်ႉၼႃႇ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ၸင်ႇလႆႈတိတ်းတေႃႇမေႃလူ တၢင်းၽဵၵ်ႇ တၢင်းဢွၼ်ႊလၢႆႊ ႁဵတ်းၸိူင်ႉၼႆ။ ၵမ်းၼၼ်ႉ မေႃလူၼၼ်ႉၼႆႉၵေႃႈ လႆႈဢုပ်ႇဢူဝ်းၸွမ်းမၼ်းၼၢင်းၶႃႈၼေႃႈ။ ၵမ်းၼႆႉ မေႃလူၼၼ်ႉၼႆႉၵေႃႈ လႆႈတူၺ်းၵႂႃႇတူၺ်းမႃးသေၵေႃႈ တူၺ်းဝၼ်းလိူၼ်ပီၵိူတ်ႇႁေ တၵ်ႉမႃး ဢၼ်တီႈမေႃလုၵ်ႈၶဝ်တၵ်ႉမႃးၼၼ်ႉၵေႃႈ သမ်ႉမႅၼ်ႈငၢႆးမိူၼ်ၼင်ႇ ၽဝၸၢတ်ႈပၢၼ်မၼ်းၼၢင်း လၢႆလၢႆလွင်ႈ ႁူမ်ႈပႃးထိုင်လွင်ႈတၵ်ႉဝႃႈ ယၢတ်ႈပီႈၼွင်ႉသူ တေမီးလွင်ႈသဵင်ႈသၢႆၸႂ်ယူႇ ၽိူဝ်ႇဝႃႈသိုပ်ႇမႃးၵေႃႈ သမ်ႉပဵၼ်တႄႉၼႆလႄႈ ႁဵတ်းႁႂ်ႈမၼ်းၼၢင်းၼႆႉ ယုမ်ႇတႄႉယုမ်ႇဝႃႈ ၸိူင်ႉၼႆ။ ၶၢဝ်းယၢမ်းသိုပ်ႇမႃး မေႃလူင်ၼၼ်ႉၵေႃႈ လႆႈသူင်ႇၼမ်ႉမၼ်းၽၢႆးၼႆႉ မႃးပၼ်မၼ်းၼၢင်းၸႂ်ႉ ပေႃးယဝ်ႉၵေႃႈ ၼႄႉၼမ်းႁႂ်ႈမၼ်းၼၢင်းႁဵတ်းမဵဝ်းၼၼ်ႉႁဵတ်းမဵဝ်းၼႆႉ ပိူဝ်ႈတႃႇႁႂ်ႈၵျူဝ်ႇလီ မႄးၵျူဝ်ႇမႄးၵိင်းဝႃႈ သင်ဝႃႈၸိူင်ႉၼႆ ပိူဝ်ႈတႃႇၸၼ်ဢဝ်ၵေႃႉႁၵ်ႉပွၵ်ႈၶိုၼ်းမႃးဝႃႈႁႂ်ႈၼႆ။ ဝၢႆးလင်တီႈမၼ်းၼၢင်းၼႆႉ လႆႈဢၢပ်ႇၼမ်ႉမၼ်းၽၢႆးယဝ်ႉၼေႃႈ မၼ်းၼၢင်းၼႆႉၵေႃႈ သမ်ႉလႆႈၾၼ်ႁၼ်ၽီၽဵတ်ႇၸိူင်ႉၼႆ 2 ထိုင် 3 ဝၼ်းၶႃႈ။ ၵေႃႈယဵင်ႈၶႅၼ်းႁဵတ်းႁႂ်ႈမၼ်းၼၢင်းၼႆႉ ႁူႉသိုၵ်းဝႃႈ ယုမ်ႇယမ်ၼပ်ႉထိုဝ်မေႃလူင်မေႃတူၺ်းၼႆႉတႄႉတႄႉဝႃႈၼေႃႈ။ ၵမ်းၼႆႉၵေႃႈ မႃးထႅင်ႈတွၼ်ႈၼိုင်ႈ ၵႄႈဝူတ်ႈၵႄႈၵၢမ်ႇ ၵႄႈၵျူဝ်ႇၸႃႇတၢမ်ႇလီဝႃႈသင်ဝႃႈ ၸိူင်ႉၼႆ ပေႃးဝႃႈဢမ်ႇႁဵတ်းၼၼ်ႉၼႃႇၼေႃႈ သင်ၸိူင်ႉၼင်ႇဝႃႈ ဢမ်ႇႁဵတ်းၸွမ်းၼင်ႇတီႈဢၼ်မေႃလူင် လၢတ်ႈၼႄႉၼမ်းၼႆႉ ပေႃးဝႃႈၼႆၸိုင် တေႁဵတ်းႁႂ်ႈၸၢတ်ႈပၢၼ်သူၼၼ်ႉ တူၵ်းတႅမ်ႇ ႁူပ်ႉထူပ်းၺႃးလွင်ႈၶွင်ႉၶမ် ၾၢႆႇပၢႆးယူႇလီ ဢမ်ႇသင်ထုၵ်ႇၵေႃႈ ၸၢင်ႈထိုင်သၢႆၸႂ်လႆႈၼႆ ၶဝ်ၵေႃႈတေလွၵ်ႇငိုတ်ႈၸိူင်ႉၼႆၼေႃႈ။ မေႃလူင်လႄႈတင်းၵူၼ်းထႅင်ႈၵေႃႉၼိုင်ႈ တီႈဝႃႈတူဝ်ၸဝ်ႈၵဝ်ႇၼၼ်ႉပဵၼ်သြႃႇ ပဵၼ်ဢႃးၸုင်ႇဢႃးၸၢၼ်ႇႁဵတ်းၼႆၼႃႇၼေႃႈ ၵေႃႈတေၸႂ်ႉလွၵ်းလၢႆးၼႆႉ လွၵ်ႇငိုတ်ႈ ၵျူဝ်ႇၸႃႇတႃႇသူမိူဝ်ႈလဵဝ်ၼႆႉ ပဵၼ်ၼႆပဵၼ်ၼႆ ပေႃးဝႃႈသူဢမ်ႇႁဵတ်းၼႆ ၸၢတ်ႈပၢၼ်သူဢၢႆႈတေတူၵ်းတေတႅမ်ႇၵႂႃႇ ၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼႃႇ။ ၵမ်းၼႆႉ မၼ်းၼၢင်းၼႆႉၵေႃႈ လွႆးငိုၼ်းပၼ်ၶႃႈၼေႃႈ။ မၢင်ပွၵ်ႈၼႆႉ တၢင်းၾၢႆႇမေႃလူင်ၶဝ်ၼႆႉ ယွၼ်းမႃး 70,000 မၢင်ပွၵ်ႈၵေႃႈ ပဵၼ်ႁူဝ်သႅၼ်မၼ်း မၢင်ပၢင် မၢင်ပွၵ်ႈၼႆႉၼႃႇ ပၢင်လွႆးၶေႃးလွႆးၵျူဝ်ႇၼႆႉၶႃႈ လႆႈပၼ်ၼႆႉ ပဵၼ်တင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ မဵဝ်းဢိတ်းမဵဝ်းဢွတ်းၼႆႉ ပဵၼ်လၢၼ်ႉႁဵတ်းၸိူင်ႉၼႆၵေႃႈမီးၼႆဝႃႇ။ ၶၢဝ်းတၢင်းလၢႆပီတီႈပူၼ်ႉမႃးၼၼ်ႉၼႆ မၼ်းၼၢင်းၼႆႉၵေႃႈ လႆႈဢဝ်ငိုၼ်းသုၼ်ႇတူဝ် ငိုၼ်းဢၼ်ၵဵပ်းဝႆႉၵိၼ်မိူဝ်ႈၸၢႆႇမိူဝ်ႈထဝ်ႈ ဝႃႈႁူမ်ႈပႃးထိုင် ၵႂႃႇၵူႈယိမ်ငိုၼ်းတီႈပၢၼ်ႇယေးငိုၼ်း ၵႂႃႇၵူႈယိမ်ငိုၼ်းတီႈယၢတ်ႈပီႈၼွင်ႉ ဢူၺ်းၵေႃႉဢူၺ်းသေႇ ၵူၼ်းႁူႉၸၵ်း လႄႈၸိူဝ်းၼႆႉ မႃးဢူၼ်းပၼ်လွႆးပၼ် မေႃလူမေႃတူၺ်းဢၼ်ၼႆႉ ပေႃးဝႃႈမႃးၼပ်ႉသွၼ်ႇႁူမ်ႈတင်းမူတ်းတႄႉၵေႃႈ တေတူၵ်းယူႇမွၵ်ႈ 40 လၢၼ်ႉၸိူဝ်းၼႆႉ။ ၼႂ်း 40 လၢၼ်ႉၼၼ်ႉ ငိုၼ်းမၼ်းၼၢင်းၼႆႉ မီးမွၵ်ႈ 2 ထိုင် 3 လၢၼ်ႉၵႃႈၼၼ်ႉၵူၺ်း။ တီႈလိူဝ်ၼၼ်ႉတႄႉၵေႃႈ ၵႂႃႇၵူႈၵႂႃႇယိမ်ပိူၼ်ႈမႃး။ ၼွၵ်ႈလိူဝ်သေၼၼ်ႉယဝ်ႉ မေႃလူၼႆႉ ယင်းယၢမ်ႈၼႄႉၼမ်းႁႂ်ႈမၼ်းၼၢင်းၼႆႉ ၵႂႃႇယွၼ်းယိမ် ၵူၼ်းႁိမ်းႁွမ်းထႅင်ႈ ဢမ်ႇၼၼ်ၵေႃႈ ၼႄႉၼမ်းႁႂ်ႈမၼ်းၼၢင်းၼႆႉ ၵႂႃႇလႅၼ်ပိူၼ်ႈ ၵႂႃႇၸူးပိူၼ်ႈ ဢဝ်ငိုၼ်းၼႆႉ ပိူဝ်ႈတႃႇဢဝ်ငိုၼ်းၼႆႉ မႃးပၼ်မေႃလူဝႃႈ သင်ဝႃႈႁဵတ်းၸိူင်ႉၼႆထႅင်ႈႁဵတ်းၼႆဢေႃႈၼေႃႈ။ ၶဝ်ၼႆႉၵေႃႈ လၢတ်ႈၼႄလွင်ႈတၢင်းမၼ်းဝႃႈ မၼ်းပဵၼ်ၵၢၼ်ၵႂႃႇၵူႈၵႂႃႇယိမ်ပိူၼ်ႈၸူဝ်ႈၶၢဝ်း ႁဵတ်းၸိူင်ႉၼႆၵူၺ်း။ ပေႃးယဝ်ႉၵေႃႈ တေၸၢင်ႈဢဝ်မႃးပၼ်လႆႈၽၢႆးလင် ဝၢႆးလိုၼ်းဝၢႆးလင် ႁဵတ်းၼႆ။ မိူဝ်ႈၽွင်းတီႈ မီးယူႇၶၢဝ်းယၢမ်းၼိုင်ႈၼႆႉၶႃႈၼေႃႈ မၼ်းၼၢင်းၼႆႉၵေႃႈ ဝူၼ်ႉၼမ်ၶမ်ၸႂ်ၼႃႇၶႃႈၼႃႇ။ ဝူၼ်ႉၼမ်ၶမ်ၸႂ်တႄႉတႄႉဝႃႈ ထိုင်ၶၼ်ႈတီႈတေဝူၼ်ႉပွတ်းၼေႃႈ။ ၵွပ်ႈပိူဝ်ႈဝႃႈ မၼ်းၼၢင်းဢမ်ႇၶႂ်ႈၶၢမ်ႇလႄႈ ပဵၼ်ၼီႈပဵၼ်သိၼ် တႄႉတႄႉဝႃႈ ပဵၼ်ႁူဝ်လၢၼ်ႉၶွင်မၼ်းၼႆႉ မၼ်းၵေႃႈဢမ်ႇငၢႆႈငၢႆႈၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈၽွင်းပၢႆပီတီႈပူၼ်ႉမႃးၼႆႉ ဝၢႆးလင်သေ မၼ်းၼၢင်းၵႂႃႇႁဵတ်းဝႂ်ၵပ်းတူဝ်ဝႂ်မႂ်ႇ မၼ်းၼၢင်းၵေႃႈၸင်ႇႁူႉသိုၵ်းဝႃႈ လႆႈသတိမႃး လႆႈသတိဝီႇရိယမႃးၸိူင်ႉၼႆႁေ ၵေႃႈဝူၼ်ႉၵႂႃႇဝူၼ်ႉမႃး ဝူၼ်ႉဝႃႈမၼ်းၼၢင်းၼႆႉ ထုၵ်ႇၺႃးလႅၼ်ယဝ်ႉၼႆသေလႄႈ ၸင်ႇလႆႈတႅပ်းတတ်းသိၼ်ၸႂ်သေ တတ်းၶၢတ်ႇတင်းမေႃလူၼႆႉ ဢမ်ႇတိတ်းတေႃႇၵပ်းသိုပ်ႇထႅင်ႈဝႃႈ။ ၵမ်းၼႆႉၵေႃႈ ၶတ်းၸႂ်ၵဵပ်းႁွမ်တွမ်ၸူႉ ၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်းႁေ ၵေႃႈၵႂႃႇယွၼ်းတၢင်းၸွႆႈထႅမ်တီႈ ႁွင်ႈၵၢၼ်ၾၢႆႇၸွႆႈထႅမ်ၶဝ် ဝႃႈသင်ဝႃႈၸိူင်ႉၼႆ။ ပေႃးယဝ်ႉၵေႃႈ ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈ ပဝဵတ်ႉ လႄႈၸိူင်ႉၼႆ။ ပေႃးယဝ်ႉၵေႃႈ ထုၵ်ႇၺႃးၵူၼ်းတီႈဢၼ်ဢၢင်ႈဝႃႈပဵၼ်ၵူၼ်းၼႄႉၼမ်း ႁႂ်ႈၵႂႃႇဢုပ်ႇဢူဝ်းၵႂႃႇထူပ်းတၢင်းၾၢႆႇပလိၵ်ႈၼႆသေၵေႃႈ ယွၼ်းၵႃႈၸႂ်ႉၸၢႆႇထႅင်ႈ မိူၼ်ၸိူင်ႉၼင်ႇ ၵႃႈပိၼ်ႉဢေႇၵသၢၼ် ဝႃႈၵႃႈတိတ်းတေႃႇၵပ်းသိုပ်ႇ ဝႃႈၵႃႈၸႂ်ႉၸၢႆႇ ၼႂ်းတွၼ်ႈၶွင်ၵၢၼ်ၵပ်းသိုပ်ႇၵပ်းသၢၼ်ၼႆႉ ဢၼ်ၼႆႉၵေႃႈ လႆႈပၼ်ငိုၼ်းၵႂႃႇထႅင်ႈမွၵ်ႈ 130,000 လႄႈၸိူင်ႉၼႆ။ ဝၢႆးသေမၼ်းၼၢင်း ႁဵတ်းၸိူင်ႉၼႆမႃးယဝ်ႉၶႃႈၼေႃႈ မၼ်းၼၢင်းၼႆႉၵေႃႈ ႁႃလၢႆးတၢင်း ပိူဝ်ႈတႃႇတေၶဝ်ႈယွၼ်းတၢင်းၸွႆႈထႅမ် လၢႆတီႈလၢႆတၢင်းမႃး။ မၼ်းၼၢင်းလၢတ်ႈဝႃႈ မိူဝ်ႈၽွင်းတီႈဢၼ်မၼ်းၼၢင်း တိတ်းတေႃႇၵပ်းသိုပ်ႇတင်းမေႃလူမေႃတူၺ်းၼၼ်ႉၶႃႈၼႃႇ ႁဵတ်းၽၢၼ်ႇတၢင်းဢွၼ်ႊလၢႆႊၵူၺ်း ဢမ်ႇယၢမ်ႈႁူပ်ႉထူပ်းၺႃး မေႃလူမေႃတူၺ်း ဢၸွင်ႇဢၸၢၼ်ႇ ဢၼ်ၼၼ်ႉ တူဝ်တႄႉသေပွၵ်ႈၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ မီးလွင်ႈလွႆးငိုၼ်း ဢူၼ်းငိုၼ်းၵႂႃႇၼႆႉ ႁႃဢၵွင်ႉ တၢင်းၾၢႆႇမေႃလူၶဝ်ၵေႃႈလၢတ်ႈဝႃႈ မၼ်းပဵၼ်ပၢၼ်ႇဢၵွင်ႉၽိူၼ်ၶူး သင်သင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈတေၼႄႉၼမ်းဝႃႈ လွႆးမႃးတီႈပၢၼ်ႇဢၼ်ၼႆႉဢၼ်ၼႆႉလႄႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းၼၢင်းၼႆႉ ၶႂ်ႈႁႂ်ႈႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၶဝ် ၵူတ်ႇထတ်းတူၺ်းလွင်ႈတၢင်းပဵၼ်တႄႉမၼ်း ပေႃးယဝ်ႉၵေႃႈ ၶပ်းၶိုင် ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်း မီးဝႆႉၼၼ်ႉသေၵမ်း ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ပိူၼ်ႈတေဢမ်ႇတူၵ်းပဵၼ်ယိူဝ်ႇ ၸိူင်ႉၼင်ႇမၼ်းၼၢင်းၼႆႉထႅင်ႈ ၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇ ၼၢႆးဢေႇၵၽူပ်ႉ ဢၼ်ပဵၼ်ၽူႈၵေႃႇတင်ႈၽဵတ်ႉသၢႆမႂ်ႇတွင်ႉရွတ်ႉၼႆႉၵေႃႈ လၢတ်ႈဝႃႈ ႁွင်ႈၵၢၼ်တီႈဢၼ်ၵဵဝ်ႇၶွင်ႈ ၵိုင်ႇလီလႆႈၶဝ်ႈၵူတ်ႇထတ်းသဵၼ်ႈတၢင်းၵၢၼ်ငိုၼ်း ပၢၼ်ႇဢၵွင်ႉ ယဝ်ႉၵေႃႈ သၢၵ်ႈသေႇလၵ်းထၢၼ် လွင်ႈဢူၼ်းငိုၼ်း တင်းသဵင်ႈတင်းမူတ်း ပိူဝ်ႈတႃႇဝူၼ်ႉထတ်းထွင် ႁဵဝ်ႇၵေႃႈဝႃႈ လွင်ႈႁဵတ်းတၢင်းသၢၼ်ၸိူင်ႉၼႆၼႆႉ ၸွင်ႇမၼ်းၶဝ်ႈပႃးၼႂ်းသႅၼ်းတီႈ လႅၼ်ပိူၼ်ႈလွၵ်ႇၵိၼ် ၵူၼ်းဝၢၼ်ႈၵူၼ်းမိူင်း ဢမ်ႇၼၼ်ၵေႃႈ ပဵၼ်လွင်ႈႁဵတ်းတၢင်းသၢၼ်ဢၼ်ၽိတ်းပၵ်းပိူင် မၢႆမီႈႁိုဝ်ဝႃႈ သင်ဝႃႈၸိူင်ႉၼႆ ႁူမ်ႈပႃးထိုင် ႁႂ်ႈလႆႈၵူတ်ႇထတ်းပႃးၵူၼ်းတီႈဢၼ်ၵဵဝ်ႇၶွင်ႈ ဢၼ်မီးလွင်ႈႁပ်ႉငိုၼ်းဝႃႈ လွႆးငိုၼ်းၶဝ်ႈၼႂ်းပၢၼ်ႇဢၵွင်ႉၶဝ်ဝႃႈ သင်ဝႃႈၸိူင်ႉၼႆၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ႁႂ်ႈလႆႈၵူတ်ႇထတ်းပႃးၵူၼ်းတီႈဢၼ်မႃးၸွႆႈၼႂ်းတွၼ်ႈၶွင်ၵၢၼ်တၢင်ႇယိုၼ်ႈလွင်ႈဢမူႉဝႃႈ ႁၢင်ႈဝႃႈႁဵတ်းၸိူင်ႉၼႆႁႃႉၵေႃႈ ယွၼ်းၵႃႈၸႂ်ႉၸၢႆႇဝႃႈ သင်ဝႃႈၸိူင်ႉၼႆ သင်ႁူပ်ႉထူပ်းႁၼ်ဝႃႈ မီးလွင်ႈလႅၼ် ႁဵတ်းဢမ်ႇၸွမ်းပိူင်ၼႆၸိုင်ၵေႃႈ ၵိုင်ႇလီၺႃးဢဝ်တၢင်းၽိတ်းၵႂႃႇ။ လိူဝ်သေၼၼ်ႉၼႆၵေႃႈ ၶႂ်ႈတုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ၵပ်းပွင်ႇလႅင်းပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈသတိ လွင်ႈယုမ်ႇငၢႆႈ လွင်ႈႁဵတ်းမေးၵျေႃႇမေးၵိင်း ၸိူင်ႉၼၼ်ၸိူင်ႉၼႆဝႃႈ ႁႂ်ႈၵေႃႈထိုင်တီႈႁဵတ်းႁႂ်ႈသဵင်ႈငိုၼ်း တင်းၼမ်တင်းလၢႆၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ လွင်ႈလွၵ်ႇငိုတ်ႈ မိူဝ်ႈတႄႇမၼ်း မၼ်းၸၢႆးလၢတ်ႈဝႃႈ မေႃလူမေႃတူၺ်းၶဝ်ၼႆႉ မိူဝ်ႈတႄႇမၼ်းၼႆႉ ၶဝ်တေလၢတ်ႈႁႂ်ႈၵေႃႈလွၵ်ႇငိုတ်ႈႁႂ်ႈၵူဝ် ပေႃးဝႃႈၵူဝ်ယဝ်ႉၵေႃႈ မီးလၢႆးၵႄႈမၼ်းယူႇ ၵူၺ်းၼႃႇ သူတေလႆႈႁဵတ်းပၢၼ်ဢၼ်ၼၼ်ႉဢၼ်ၼႆႉ ႁႂ်ႈၵေႃႈႁဵတ်းႁႂ်ႈၵူၼ်းၼႆႉသဵင်ႈငိုၼ်းၼၼ်ႉၼႃႇၼေႃႈ။ ၶဝ်တႄႉၵေႃႈလၢတ်ႈဝႃႈ ပိူဝ်ႈတႃႇၵႄႈဝူတ်ႈၵႄႈၵၢမ်ႇဝႃႈ ၵႄႈၶေႃႉၵႄႈၵျူဝ်ႇဝႃႈ ပဵၼ်ၵျူဝ်ႇၸႃႇတႃႇႁႂ်ႈမၼ်းလီဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၵူၼ်းဝၢၼ်ႈ ၶႂ်ႈႁႂ်ႈလူင်ပွင်ၸိုင်ႈၼေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ သိုဝ်ႇသၢၼ်ထိုင်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈႁူႉၶိုတ်းတၼ်း လွင်ႈၸိူဝ်းၼႆႉ ႁႂ်ႈၵေႃႈၼင်ႇႁိုဝ်တေဢမ်ႇတူၵ်းပဵၼ်ယိူဝ်ႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပီႈၼွင်ႉႁဝ်းၶဝ်ဝူၼ်ႉဝႃႈ တၢင်းပွတ်းတွၼ်ႈပိုၼ်ႉတီႈ ဢၼ်ပီႈၼွင်ႉၶဝ်ယူႇၼႆႉ ၸွင်ႇယင်းတိုၵ်ႉမီးယူႇၶႃႈ လွင်ႈယုမ်ႇ လွင်ႈၽီလွင်ႈသၢင် မေႃလူမေႃတူၺ်းဝႃႈ သင်ဝႃႈၸိူင်ႉၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢလူဝ်ႇဝႆႉသဵင်ႈၵႂႃႇ 40 လၢၼ်ႉၼႆႉ ဢမ်ႇသွၼ်ႇဝႃႈဢေႇၶႃႈၼေႃႈ။ တေလႆႈဝႃႈ ၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈဢဝ်ပဵၼ်တွၼ်ႈသွၼ်ၼၼ်ႉ ၶႅၼ်းတေႃႈသိုပ်ႇမွၵ်ႇလၢတ်ႈပၼ်ၵၼ်သေၵမ်းၼႆၶႃႈၼေႃႈ။ မိူဝ်ႈပႆႇၺႃးၼႆႉၵူၺ်း ႁဵတ်းၵၢင်ႈဝႆႉလႆႈၼႆၶႃႈၼႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။